မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶႄႇသူင်ႇႁိူဝ်းပၼ်ၶႅမ်ႇပူဝ်းတီးယႃးၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၵူၼ်းၸၢႆးၵေႃႉၼိုင်ႈၶႃႈ ၼွၼ်းပႂ်ႉၶၢပ်ႈတူဝ်မႄႈ ၶၢဝ်းတၢင်းႁိုင် 3 ဝၼ်း ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇႁတ်းလၢတ်ႈၽူႈလႂ်ၽႂ်ၶႃႈ။ ငိုၼ်းတႃႇတေၸတ်းႁဵတ်းပၢင်မႃႇသႃႇၵေႃႈ ဢမ်ႇမီး ၶဝ်ႈၵေႃႈဢမ်ႇလႆႈၵိၼ် ႁဵတ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ သထေးလူင် ယဵၼ်းပဵၼ်ၵူၼ်းဢမ်ႇမီးတီႈယူႇတၼ်းသဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၶႄႇသူင်ႇႁိူဝ်းပၼ်တပ်ႉသိုၵ်းၶႅမ်ႇပူဝ်းတီးယႃး မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းၶွတ်ႉဝဵတ်ႉၼႆႉၶႃႈ ဢၼ်မီးပႃးၶိူင်ႈၵွင်ႈၵၢင်ႇၶႃႈၼႃႇ ထႅပ်ႉ 0561 လမ်းၶႃႈ သူင်ႇပၼ်တီႈတပ်ႉသိုၵ်းၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈတၢင်းၾၢႆႇၶႄႇသေၵေႃႈ မွပ်ႈဢၢပ်ႈပၼ်ၼႆၼေႃႈ။ လႆႈႁူႉဝႃႈ ႁိူဝ်းလမ်းၼႆႉတႄႉၵေႃႈၼႆ ၶဝ်ႈမႃးတီႈတႃႈႁိူဝ်း မၢႆထီႉၼိုင်ႈ တပ်ႉသိုၵ်းႁိူဝ်းရႅမ် မိူင်းၶႅမ်ႇပူဝ်းတီးယႃး ယဝ်ႉယႃႇလီငၢမ်းယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ပၢင်မွပ်ႈဢၢပ်ႈႁိူဝ်း ဢၼ်လုၵ်ႉတီႈၶႄႇသေ ပၼ်တီႈၶႅမ်ႇပူဝ်းတီးယႃးၼႆႉတႄႉၵေႃႈ တေၸတ်းႁဵတ်း ၶိင်ႇၶၢဝ်းယၢမ်း 9 မူင်းၵၢင်ၼႂ် ၶွင်ဝၼ်းထီႉ 8 လိူၼ်ထူၼ်ႈ 4 ၼႆႉ ၸိူင်ႉၼႆၶႃႈ။ ဢွၼ်ၼႃႈၼႆႉၶႃႈ တၢင်းၾၢႆႇၽူႈၶၢၼ်ပၢၵ်ႇတပ်ႉသိုၵ်းႁိူဝ်းၼႆႉၵေႃႈ လၢတ်ႈဝႃႈ တပ်ႉသိုၵ်းၶႅမ်ႇပူဝ်းတီးယႃးၶဝ်ၼႆႉၶႃႈၼႃႇ တေလႆႈႁပ်ႉလွင်ႈၸွႆႈထႅမ် ဢၼ်လုၵ်ႉမႃးတီႈမိူင်းၶႄႇၶႃႈ ၼႂ်းတွၼ်ႈၶွင်ၵၢၼ်ၸတ်းႁႃႁိူဝ်း ဢၼ်ၸႂ်ႉၼႂ်းတပ်ႉသိုၵ်း ဝႃႈသင်ဝႃႈၸိူင်ႉၼႆၼႆႉ သွင်လမ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇတပ်ႉသိုၵ်းႁိူဝ်း တီႈၼႂ်းမိူင်းထႆးၼႆႉၵေႃႈ ပွင်ႇလႅင်းပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈမၼ်ႈၸႂ်ဝႃႈ သၢႆငၢႆငဝ်းလၢႆးဢၼ်ၼႆႉၼႆႉ မၼ်းၵေႃႈတေဢမ်ႇတိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းတၢင်းပၢင်ႇလၢႆႇၶွင်မိူင်းထႆး ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သပရိင်းၼိဝ်း တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၽဝၸၢတ်ႈပၢၼ်ၵူၼ်းၼႆႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼႃႇ။ ၵေႃႉပဵၼ်လုၵ်ႈၶႃႈ ပႂ်ႉၶၢပ်ႈတူဝ်မႄႈၼႆႉ ႁိုင် 3 ဝၼ်းၶႃႈၼႃႇ ၶဝ်ႈၵေႃႈဢမ်ႇလႆႈၵိၼ်ၼႆၶႃႈ။ သဵဝ်ႈဢၢႆမဵၼ်ၵေႃႈ သမ်ႉပေႃးဢွၵ်ႇမႃး ငိုၼ်းတႃႇတေၸတ်းႁဵတ်းပၢင်မႃႇသႃႇၵေႃႈ ဢမ်ႇမီးၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းမိူင်းလီၵေႃႉၼိုင်ႈၶႃႈ တိူင်ႇလၢတ်ႈယွၼ်းတၢင်းၸွႆႈထႅမ်တီႈ ပွၼ်းပဵၼ် ဢိၼ်ႇၾူႇဢႅၼ်ႇသိူဝ်ႇ ၵူၼ်းၸိုဝ်ႈသဵင်ယႂ်ႇၶႃႈ ပဵၼ်ၸဝ်ႈၶွင်ၶူင်းၵၢၼ်သူင်ႇၶၢပ်ႈတူဝ်ၵူၼ်းၾရီး ပတ်းပိုၼ်ႉတူဝ်ႈမိူင်းထႆးၼႆႉဢေႃႈ ပိူဝ်ႈတႃႇႁႂ်ႈၶဝ်ၸွႆႈထႅမ်ၵူၼ်းၼႂ်းၼႃႈႁေႃတေႃႇႁိူၼ်းလင်ၼိုင်ႈ တီႈၸႄႈတွၼ်ႈပထုမ်ထႃႇၼီး။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ တီႈႁိူၼ်းၶဝ်ၼၼ်ႉပဵၼ်ထၢဝ်ႇႁဝ်ႉသ်သွင်ၸၼ်ႉၶႃႈ မီးဝႆႉယူႇတီႈဢိူင်ႇမိုၼ်းသၼၼ်ႇ ၸႄႈဝဵင်းထၢၼ်းပူႇရီႇၶႃႈ။ လႆႈႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းဝၼ်းၼီႇ ဢႃႇယုလႆႈ 75 ပီ လူႉသဵင်ႈသၢႆၸႂ်ယူႇၼိူဝ်ၸၼ်ႉသွင်ၶႃႈ သဵင်ႈမႃးမွၵ်ႈ 3 ဝၼ်းၸိူင်ႉၼႆယဝ်ႉၶႃႈ။ ႁိမ်းၸမ်ၼၼ်ႉၼႆၵေႃႈ ႁူပ်ႉထူပ်းႁၼ်လုၵ်ႈၸၢႆး ဢႃႇယုလႆႈ 56 ပီၶႃႈ ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉမႃးၵေႃႈ ႁိုင်ယဝ်ႉၸိူင်ႉၼႆၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မႄႈသဵင်ႈၵႂႃႇ ၶႂ်ႈမီးမွၵ်ႈ 3 ဝၼ်းၸိူင်ႉၼႆယဝ်ႉၼႆၶႃႈၼေႃႈ တီႈဝႃႈမၼ်းဢမ်ႇလႆႈၵိၼ်ၶဝ်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၸၢႆးတႄႉၵေႃႈ မီးၾၢင်ႁၢင်ႈတီႈမိုင်မိုင် ငဝ်ငဝ်လူင်ဝႆႉ မဝ်းမဝ်းလူင်ဝႆႉ ႁဵတ်းၸိူင်ႉၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵိၼ်ယႃႈယႃလူတ်းယွမ်းတၢင်းပဵၼ်လိူတ်ႈသုင်ၼႆႉ ၼမ်ႁႅင်းပူၼ်ႉတီႈ ပိူဝ်ႈတႃႇတေႁဵတ်းတီႈတူဝ်ၸဝ်ႈၵဝ်ႇ လူႉသဵင်ႈသၢႆၸႂ်ၵႂႃႇၸွမ်းၵေႃႉပဵၼ်မႄႈၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈႁိပ်ႈၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃယႃၶႃႈ။ တွၼ်ႈတႃႇၶၢပ်ႈတူဝ်ၵေႃႉပဵၼ်မႄႈတႄႉၵေႃႈ လႆႈသူင်ႇၵႂႃႇထတ်းတီႈ တၢင်းႁွင်ႈၵၢၼ်ၾၢႆႇၵူတ်ႇထတ်းၶၢပ်ႈတူဝ်ၵူၼ်း ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၶၢဝ်ႇၶိုပ်ႈၼႃႈၶႃႈ မိူဝ်ႈဝၼ်းထီႉ 5 ၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ လႆႈလူင်းပိုၼ်ႉတီႈၶႃႈၼေႃႈ ၵႂႃႇတွင်ႈထၢမ်ၵူၼ်းဝၢၼ်ႈတီႈႁိမ်းႁွမ်းၼၼ်ႉႁေ ၵေႃႈလႆႈႁူႉဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းလင်ၼႆႉၼႆႉ ယူႇၵၼ်သွင်ၵေႃႉမႄႈလုၵ်ႈၵူၺ်း။ ဢွၼ်ၼႃႈၼႆႉ လႆႈႁူႉဝႃႈ ႁူပ်ႉထူပ်းၺႃးလွင်ႈၶွင်ႉၶၢမ်ႇၾၢႆႇၵၢၼ်ငိုၼ်းၼႆႉ ႁႅင်းတႄႉၶႃႈ။ ႁိူၼ်းၶဝ်ၼႆႉၵေႃႈ သမ်ႉပေႃးတေၺႃးပိူၼ်ႈမႃးယိုတ်းယဝ်ႉၼႆဢေႃႈ။ ပေႃးယဝ်ႉၵေႃႈ ထုၵ်ႇၼီႈပိူၼ်ႈၼႆႉ ၼမ်ၼႃႇၼႆၶႃႈၼႃႇ။ ၼီႈၼွၵ်ႈရပူပ်ႇ ၼီႈတီႈဢၼ်လႆႈပၼ်ၶွၼ်ႇမၼ်းႁႅင်း ဝႃႈသင်ဝႃႈၸိူင်ႉၼႆ။ ပေႃးယဝ်ႉၵေႃႈ မီးၵူၼ်းမႃးထၢမ် မႃးယွၼ်းၼီႈ ဝႃႈသင်ဝႃႈႁဵတ်းၼႆၵေႃႈ ထိုင်တီႈႁဵတ်းႁႂ်ႈ ၶႃသွင်ၵေႃႉမႄႈလုၵ်ႈၼႆႉ ဝူၼ်ႉၼမ်ၶမ်ၸႂ် ၸႂ်ဢမ်ႇၵျေႃႇမူၼ်ႈဢမ်ႇသိူဝ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဢွၼ်ၼႃႈၼႆႉၶႃႈၼႃႇ ၵေႃႉပဵၼ်မႄႈထဝ်ႈၼႆႉၶႃႈ ၵေႃႈပဵၼ်ၵူၼ်းတီႈမီးၾိင်ႈယၢမ်ႈလီ ၸႂ်ၵျေႃႇၸႂ်မူၼ်ႈၸႂ်သိူဝ်း ဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ ၵေႃႈဢုပ်ႇဢူဝ်းၸွမ်းၵူၼ်းဝၢၼ်ႈ ဝႃႈသင်ဝႃႈႁဵတ်းၼႆ။ ၵူၺ်းၵႃႈဝႃႈ ဝၢႆးလင်မႃးၼႆႉၵေႃႈ လႆႈႁၼ်ၶႃမႄႈလုၵ်ႈၼႆႉ ယူႇလူၺ်ႈလွင်ႈတုၵ်ႉၶယၢပ်ႇၽိုတ်ႇၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးၼီႈမီးၶွတ်ႇၼႆႁေလႄႈ ထိုင်တီႈၵူၼ်းဝၢၼ်ႈႁိမ်းႁွမ်းၼႆႉၵေႃႈ လႆႈဢဝ်တၢင်းၵိၼ်တၢင်းယမ်ႉၼႆႉ မႃးယိုၼ်ႈမႃးမႅင်ႇ မႃးၸွႆႈထႅမ်ပၼ်ၶႃၸိူင်ႉၼႆၶႃႈဢေႃႈ။ လိုၼ်းသုတ်း ၶႃသွင်ၵေႃႉမႄႈလုၵ်ႈၵေႃႈ တႅပ်းတတ်းသိၼ်ၸႂ်ၵိၼ်ယႃၼမ်ႁႅင်းပူၼ်ႉတီႈ ပိူဝ်ႈတႃႇႁဵတ်းတီႈတူဝ်ၸဝ်ႈၵဝ်ႇ ပိူဝ်ႈတႃႇပၢႆႈလွင်ႈၶွင်ႉၶမ် လွင်ႈပဵၼ်ၼီႈပဵၼ်သိၼ် ဝႃႈသင်ဝႃႈၸိူင်ႉၼႆႁဵတ်းၼႆ။ ၵဵဝ်ႇလူၺ်ႈလွင်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ လႆႈၶဝ်ႈသူႇၸႂ်ၵေႃႉပဵၼ်လုၵ်ႈႁေ ပေႃးယဝ်ႉၵေႃႈ တေၶပ်းၶိုင်လွင်ႈၽိုၼ်လိၵ်ႈၽိုၼ်လၢႆး ပိူဝ်ႈတႃႇႁပ်ႉဢဝ်ၶၢပ်ႈတူဝ်ၵူၼ်းဢၼ်လူႉသဵင်ႈၵႂႃႇၼႆႉၶႃႈၼေႃႈ မႃးဝႆႉတီႈဝတ်ႉၵျွင်းႁိမ်းႁွမ်းသေၵေႃႈ ႁႅၼ်းလူႇတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးဝႆႉၼၼ်ႉၼႆၶႃႈ။ လႆႈႁူႉဝႃႈ တၢင်းၾၢႆႇပွၼ်းၼႆႉၼႆ ၶဝ်ၵေႃႈႁပ်ႉပၢၵ်ႇဝႃႈ တေလုမ်းလႃးၵႃႈၸႂ်ႉၸၢႆႇ ဢၼ်ၸတ်းႁဵတ်းပၢင်မႃႇသႃႇၼႆႉ တင်းမူတ်းဝႃႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ် ၶႃသွင်ၵေႃႉမႄႈလုၵ်ႈၼႆႉ ဢမ်ႇမီးယၢတ်ႈပီႈၼွင်ႉ ဢမ်ႇပေႃးမီးယၢတ်ႈပီႈၼွင်ႉ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ၶၢဝ်ႇသူတ်ႇတၢင်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ပဵၼ်သထေးလူင်ၶႃႈၼေႃႈ။ ဢဝ်ၵႂႃႇဢဝ်မႃးၼႆႉၵေႃႈ ယဵၼ်းပဵၼ်ၵူၼ်းတီႈႁၢမ်းတီႈယူႇတၼ်းသဝ်း ၵူၺ်းဢမ်ႇၵႃး ယေႃးၵႃႇ သမ်ႉမီးယေႃးၵႃႇတၢင်းပဵၼ်ထႅင်ႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၵေႃႉၼိုင်ႈၶႃႈ ယဵၼ်းပဵၼ်ၵူၼ်းႁၢမ်းတီႈယူႇတၼ်းသဝ်းသေၵေႃႈ မီးဝႆႉယူႇတီႈသႃလႃး တီႈလိုဝ်ႈသဝ်းတီႈၼိုင်ႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ပိူၼ်ႈၵေႃႈလႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းၼေႃႈ ၵေႃႈလႆႈႁူပ်ႉထူပ်းႁၼ် ၶျၢင်ႉတူၼ်ႈၼႆႉၶႃႈၼေႃႈ ပဵၼ်ၶျၢင်ႈ ပဵၼ်လၵ်းသမႃး ဢႃႇယုလႆႈ 43 ပီၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ၸဝ်ႈသႅင်ႇလၢၼ်ႉမၢၼ်ႇလႄႈ ဢႃႇလူႇမီႇၼီႇယမ်ႇၼႆႉၼေႃႈ ၸိုဝ်ႈသဵင်ယႂ်ႇတီႈၸႄႈတွၼ်ႈၶွၼ်ၵႅၼ်ႇၶႃႈ။ ၽဝၸၢတ်ႈပၢၼ်ၼႆႉတႄႉၵေႃႈ တေလႆႈဝႃႈတူၵ်းတႅမ်ႇထိုင်ၶၼ်ႈတီႈဝႃႈ မီးတီႈယူႇတၼ်းသဝ်းၶႃႈၼေႃႈ။ လုၵ်ႉတီႈမိူဝ်ႈဢွၼ်တၢင်းတႄႉၵေႃႈ ယၢမ်ႈယိပ်းငိုၼ်းလၢၼ်ႉ ငိုၼ်းသႅၼ် ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ် လႆႈၵႂႃႇတွင်ႈထၢမ်သေၼႆ မၼ်းၸၢႆးၼႆႉၵေႃႈ လၢတ်ႈဝႃႈ မိူဝ်ႈဢွၼ်တၢင်းၼႆႉၵေႃႈ ပဵၼ်ၵူၼ်းတီႈဢမ်ႇပေႃးမီးသင်ၼင်ႇၵဝ်ႇၼေႃႈ၊ ၵူၺ်းၵႃႈဝႃႈ ပဵၼ်ၵူၼ်းတီႈမီးလွင်ႈၵႆႉၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းသေၵေႃႈ ထိုင်တီႈမီးၼႃႈၵၢၼ်တၢင်းငၢၼ်း ၶိုၼ်ႈယႂ်ႇမႂ်ႇသုင်မၢၵ်ႈမီး ၶၢဝ်းတၢင်းႁိုင် 9 ပီၼႆဢေႃႈ။ မီးတၢင်းငိုၼ်း မီးတၢင်းၶမ်း ယဝ်ႉၵေႃႈ မီးၵူၼ်းၼႂ်းၼႃႈႁေႃတေႃႇႁိူၼ်း ယူႇႁူမ်ႈႁွမ်းၸွမ်းၵၼ် ၼင်ႇၵျေႃႇမူၼ်ႈသိူဝ်းၸႂ်ၼႆၶႃႈ။ ယဝ်ႉၵေႃႈ မီးမေး တေလႆႈဝႃႈပဵၼ်သႅၼ်းလုၵ်ႈၶႃႈၼေႃႈ ၸိုဝ်ႈႁွင်ႉဝႃႈ ၽႄး ဢႃႇယုလႆႈ 23 ပီၼႆဢေႃႈ။ ၵူၺ်းၵႃႈဝႃႈ ၽဝၸၢတ်ႈပၢၼ်ၼႆႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၼေႃႈ မိူဝ်ႈပီတီႈပူၼ်ႉမႃးၼႆၶႃႈ။ မၼ်းၸၢႆးၼႆႉတႄႉ ဢမ်ႇယူႇလီၶႃႈၼေႃႈ ပဵၼ်တင်းပဵၼ်ယႃႈဝၢၼ်လႄႈ တင်းပဵၼ်မွင်ၶေႃးၶႃႈ။ ဢဝ်ၵႂႃႇဢဝ်မႃးၵေႃႈ ပဵၼ်မေးၼၢင်းၼႆႉၵေႃႈ သမ်ႉလၵ်ႉလဵၼ်ႈၵၼ်တင်းလုၵ်ႈၼွင်ႉ တီႈၼႂ်းသႅင်ႇလၢၼ်ႉၼၼ်ႉယဝ်ႉၶႃႈ။ ဢဝ်ၵႂႃႇဢဝ်မႃးၼႆႉၵေႃႈ ထုၵ်ႇၺႃးၵူၼ်းတီႈဢၼ်ဝႆႉၸႂ်တီႈသုတ်းၼႆႉ လွၵ်ႇဢဝ်ငိုၼ်းၵႂႃႇ ထိုင်တီႈမူတ်းသဵင်ႈတူဝ် မူတ်းတူဝ်မူတ်းၶိင်းၼႆၶႃႈ။ ဢေႃႈ ပၢႆးမၢၵ်ႈမီးၼႆႉၵေႃႈ လူမ်ႉၸူမ်ၶႃႈ ၼႃႈၵၢၼ်တၢင်းငၢၼ်းၵေႃႈ ၵွႆမူတ်းၼႆၶႃႈဢေႃႈၼႃႇ။ ႁဵတ်းၼၼ်ႁေလႄႈ လိုၼ်းသုတ်း မၼ်းၸၢႆးၵေႃႈ ဢမ်ႇလိူဝ်သင်ၶႃႈ။ ၵေႃႈလႆႈတင်းလႆႈႁေႃႈၵႃးဢွၼ်ႇလမ်းၼိုင်ႈၶႃႈၼေႃႈ ပဵၼ်ၵႃးၶူဝ်းၶွင် ဢၼ်တီႈမၼ်းၸၢႆးမီးလိုၼ်းသုတ်းၼႆၶႃႈၼေႃႈ။ ၵေႃႈမႃးတီႈဝၢၼ်ႈလုင်းၼႆၼေႃႈ ယွၼ်ႉၵွပ်ႈပိူဝ်ႈမီးလွင်ႈတၢင်းယုမ်ႇယမ် ၼႂ်းႁေႃပေႃႈ ဢၼ်တေလႆႈဝႃႈ ပေႃႈပူႇသရီသုထူဝ်း ၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈယႂ်ႇၵူၼ်းလူင် တီႈဝၢၼ်ႈလုင်းၼႆၶႃႈၼေႃႈ ၵေႃႈလႆႈလၢတ်ႈဝႃႈ ႁၼ်ၽူႈၸၢႆးၵေႃႉၼႆႉၶႃႈ ၼွၼ်းယူႇတီႈလိုဝ်ႈသႃလႃး တီႈဢၼ်ပိူၼ်ႈလိုဝ်ႈၼၼ်ႉမႃး 3 ထိုင် 4 ဝၼ်းယဝ်ႉၶႃႈ။ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ဢွၼ်ၼႃႈၼႆႉ မၼ်းၸၢႆးၵေႃႈ လႄႇႁႃႁပ်ႉၸၢင်ႈၵိၼ်ၸၢင်ႈပိူၼ်ႈ တေႃႉမၢၵ်ႇတႅင်မေႃ မၢၵ်ႇယၢင်ႇၶဝ် တႅင်ၸမ်ႇပူႇၶႃႈၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ပၢႆးယူႇလီ ဢမ်ႇၶႅမ်ႉလႄႈၼႆ မၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းလႆႈတဵမ်ထူၼ်ႈၼႆၶႃႈ။ ဢဝ်ၵႂႃႇဢဝ်မႃးၼႆၵေႃႈ သမ်ႉထုၵ်ႇၺႃးပိူၼ်ႈမႃးလၵ်ႉဢဝ် ပႅတ်ႉတရီႇၶွင်ၵႃးမၼ်းၸၢႆးၵႂႃႇထႅင်ႈ ထိုင်တီႈၵႃးမၼ်းၸၢႆးၵေႃႈ ဢမ်ႇၸၢင်ႈႁေႃႈၵႂႃႇမႃးလႆႈယဝ်ႉ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် လႆႈႁၼ်ၸိူင်ႉၼင်ႇၼႆယဝ်ႉၵေႃႈ ပဵၼ်ဢၼ်ဢီးလူႁႅင်းၼႃႇဢႃးလႃးၶႃႈၼေႃႈ။ လုၵ်ႉတီႈၵူၼ်းယၢမ်ႈမီးငိုၼ်းသႅၼ်ငိုၼ်းလၢၼ်ႉသေ သမ်ႉမႃးၺႃးၽဝၸၢတ်ႈပၢၼ်ၸိူင်ႉၼႆၼႆႁေလႄႈ ၽူႈယႂ်ႇၶဝ်ၵေႃႈ လႆႈၸွႆႈထႅမ်သိုဝ်ႉဢဝ်ၵႃးမၼ်းၼႂ်းၵႃႈၶၼ် 40,000 ဝၢတ်ႇၶႃႈၼေႃႈ။ ပိူဝ်ႈတႃႇႁႂ်ႈမၼ်းၸၢႆးၼႆႉ ၸၢင်ႈမီးငိုၼ်းၵႂႃႇယူတ်းယႃတူဝ် ယဝ်ႉၵေႃႈ တႄႇတင်ႈၽဝၸၢတ်ႈပၢၼ်မႂ်ႇသေလႄႈ ႁႃႁွင်ႈၶၢတ်ႈႁိမ်းႁွမ်းၸိူဝ်းၼၼ်ႉ ႁႂ်ႈမၼ်းၸၢႆး ၸၢင်ႈမီးတီႈယူႇတၼ်းသဝ်းၼႆၼေႃႈ။ လိူဝ်သေၼၼ်ႉၵေႃႈ ၵပ်းသၢၼ်တင်း ဢၼ်ပဵၼ်ၾၢႆႇပၢႆးယူႇလီၶဝ် မႃးၸွႆႈမႃးထႅမ်မႃးတူၺ်းထိုင်ပၼ် ပၢႆးယူႇလီမၼ်းၼႆၶႃႈဢေႃႈ။ ယဝ်ႉၵေႃႈ ယုမ်ႇယမ်ဝႃႈ သင်ဝႃႈ ၽူႈၸၢႆးၵေႃႉၼႆႉ ၶျၢင်ႈၵေႃႉၼႆႉ လၵ်းသမႃးၵေႃႉၼႆႉ ယူႇလီၵိၼ်ဝၢၼ်ယဝ်ႉတႄႉၵေႃႈ လႅပ်ႈတေၸၢင်ႈမီးၵၢၼ်မီးငၢၼ်းႁဵတ်းယူႇ ယွၼ်ႉၵွပ်ႈဝႃႈ ၶဝ်ၵေႃႈပဵၼ်ၵူၼ်းတီႈမီးၼမ်ႉၵတ်ႉ ၾီမိုဝ်းလီၵေႃႉၼိုင်ႈၼႆၶႃႈၼေႃႈ။ ပဵၼ်လၵ်းသမႃး မီးၼမ်ႉၵတ်ႉၼႂ်းတူဝ်ဝႆႉယူႇ ႁဵတ်းၼႆၶႃႈဢေႃႈ။ တၢင်းၾၢႆႇလၵ်းသမႃးၵေႃႉၼႆႉၶႃႈၼေႃႈ ၶဝ်ၵေႃႈယိၼ်းၸူမ်းၼႃႇ ၼမ်ႉတႃပေႃးလႆ ယုၵ်ႉမိုဝ်းဝႆႈ ၽူႈယႂ်ႇၵူၼ်းလူင်ၶဝ်ၼေႃႈ ယိၼ်းၸူမ်းတႄႉတႄႉ တီႈယိုၼ်ႈမိုဝ်းၶဝ်ႈမႃးၸွႆႈ မိူဝ်ႈၽွင်းတီႈၽဝၸၢတ်ႈပၢၼ် ထူပ်းၺႃးလွင်ႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်လူင်ၼႆႉ ႁဵတ်းၸိူင်ႉၼႆလႄႈ မၼ်းၸၢႆးၵေႃႈယိုၼ်ယၼ်ဝႃႈ တေတေႃႇသူႈၽဝၸၢတ်ႈပၢၼ်ထႅင်ႈၵမ်းၼိုင်ႈ ပိူဝ်ႈတႃႇႁႂ်ႈမီးၽဝၸၢတ်ႈပၢၼ်မႂ်ႇ တီႈဢၼ်လီမႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ မၢင်ပွၵ်ႈၵေႃႈ ပဵၼ်သထေးယူႇ ယဝ်ႉၵေႃႈ ယဵၼ်းပဵၼ်ၵူၼ်းၽၢၼ်ၵႂႃႇၵေႃႈမီး၊ မၢင်ၸိူဝ်းပဵၼ်ၵူၼ်းၽၢၼ်ၼႆႉ ယဵၼ်းပဵၼ်ၵႂႃႇသထေးၵေႃႈမီးၼႆၶႃႈၼေႃႈ။ မိူၼ်ၼင်ႇ မိူဝ်ႈသွင်သၢမ်ဝၼ်း တီႈႁဝ်းၶႃႈ ဢုပ်ႇဢူဝ်းၵၼ်ၼႃႇၼေႃႈ၊ ၵူၼ်းတီႈဢၼ်မၢၵ်ႈမီးလီပဵၼ်ယဝ်ႉ ပေႃးဝႃႈႁဵတ်းတၢင်းလီ ၵုသူဝ်ႇ ထပ်ႈထႅမ်ပႃႇရမီႇ တိၵ်းတိၵ်းၵေႃႈ တေႁႄႉၸၢတ်ႈပၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင်ၵႂႃႇႁႃႉသင်ႁႃႉ ႁဵတ်းၼႆၼေႃႈ။ ၽဝၸၢတ်ႈပၢၼ်ၼႆႉ မၼ်းၵေႃႈဢမ်ႇၼႄႉဢမ်ႇၼွၼ်း ဢမ်ႇမၼ်ႈၵိုမ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မႂ်ႇသုင်ၶႃႈ။